မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 4 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်း တေမီးယူႇသၢမ်တွၼ်ႈ။ တွၼ်ႈထီႉၼိုင်ႈ ၵူၼ်းဝၢၼ်ႈတၢင်းပွတ်းတွၼ်ႈလႅၼ်လိၼ် မီးလွင်ႈမႆႈၸႂ်ဝႃႈ ၵူဝ်တေပဵၼ်မႃးပၢင်တိုၵ်းထႅင်ႈပွၵ်ႈၵမ်းသၢမ်။ ၶၢဝ်ႇထႅင်ႈတွၼ်ႈၼိုင်ႈ ၽူႈမီးပုၼ်ႈၽွၼ်း ၾၢႆႇထႆးလႄႈၶႅမ်ႇပူဝ်းတီးယႃး ႁူပ်ႉထူပ်းဢုပ်ႇဢူဝ်းၵၼ် ႁူၵ်းႁူဝ်ၶေႃႈ။ ၶၢဝ်ႇထႅင်ႈတွၼ်ႈၼိုင်ႈ ငဝ်းလၢႆးၼမ်ႉမၼ်း တီႈမိူင်းဝႄႇၼေႇၸူႇဢေးလႃးၼႆၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈၼေႃႈ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈထီႉ 2 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈသိုဝ်ႇၶၢဝ်ႇလႆႈလူင်းပိုၼ်ႉတီႈၵႂႃႇတီႈလႅၼ်လိၼ် တီႈၸႄႈတွၼ်ႈသူႇတိၼ်း ဝၢႆးလင်သေ ႁူပ်ႉထူပ်းႁၼ်ဝႃႈ တၢင်းၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ်ၼၼ်ႉ မီးလွင်ႈႁဵတ်းတၢင်းသၢင်ႈ ယုင်ႈယုသူၼ်းၾၢႆႇထႆးယူႇ ၶိူဝ်းယၢႆးထိုင်တီႈႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈ မီးလွင်ႈမႆႈဢူၵ်းမႆႈၸႂ်ဝႃႈ တေၸၢင်ႈပဵၼ်မႃးထႅင်ႈလွင်ႈပိုတ်ႇတိုၵ်းပွၵ်ႈၵမ်းသၢမ်ႁိုဝ်ၼႆၶႃႈဢေႃႈ။ ၽူႈသိုဝ်ႇၶၢဝ်ႇၶဝ်လႆႈၵႂႃႇတီႈသႅင်ႇလၢၼ်ႉၶၢႆၶဝ်ႈသွႆးၵူၺ်တဵဝ်တီႈၼိုင်ႈ ဢၼ်မီးဝႆႉယူႇတီႈဢိူင်ႇတၢၼ်ႇ ၸႄႈဝဵင်းၵၢပ်ႇၶျိူင်း ၸႄႈတွၼ်ႈသူႇတိၼ်းၶႃႈ။ ပဵၼ်သႅင်ႇလၢၼ်ႉၶဝ်ႈသွႆးၶွင်ၼၢင်းသၢဝ်ၼူၵ်ႉၼွႆႉၼႆဢေႃႈ။ ၵေႃႈတီႈသႅင်ႇလၢၼ်ႉၼၼ်ႉ မီးၵူၼ်းမႃးၼင်ႈမႃးၵိၼ်ယူႇတင်းၼမ်ၶႃႈ။ ၼၢင်းသၢဝ်ၼူၵ်ႉၼွႆႉလၢတ်ႈၼႄဝႃႈ မိူဝ်ႈလဵဝ်ၼႆႉတႄႉၵေႃႈ ၵႃႉၶၢႆလႆႈယူႇၼေႃႈ မီးၵူၼ်းမႃးၵိၼ်ယူႇၸိူင်ႉၼႆဢေႃႈ။ ၵဵဝ်ႇလူၺ်ႈလွင်ႈဢၼ်မီးၶၢဝ်ႇငၢဝ်းဢွၵ်ႇမႃးၼၼ်ႉတႄႉၵေႃႈ တေလႆႈဝႃႈသမ်ႉပေႃးၶႂ်ႈယၢမ်ႈယဝ်ႉၼၼ်ႉၼႃႇၼေႃႈ။ ၵႆႉၵႆႉလႆႈငိၼ်းယူႇတႃႇသေႇလႄႈ ၵူၺ်းၵႃႈဝႃႈ သင်ဝႃႈပဵၼ်သင်မႃးသေၸိူဝ်ႉသေပိူင်ၼႆတႄႉၵေႃႈ ၽွမ်ႉတူဝ်ႈတၼ်းတီႈတေပိၵ်ႉသႅင်ႇပိၵ်ႉလၢၼ်ႉသေၵေႃႈ ပၢႆႈၵမ်းလဵဝ်ဢေႃႈ။ တွၼ်ႈတႃႇၶိူင်ႈၸႂ်ႉၶူဝ်းတိုဝ်း ဢၼ်တေမႃးႁဵတ်းၶဝ်ႈသွႆးၵူၺ်တဵဝ်ၶၢႆၼႆတႄႉၵေႃႈ သင်ႇမႃးႁႂ်ႈမၼ်းပဵင်းပေႃးဝၼ်းလႂ်ဝၼ်းၼၼ်ႉၵူၺ်း ဢမ်ႇလႆႈသင်ႇမႃးၼမ်ၼႃႇပူၼ်ႉတီႈၸိူင်ႉၼႆဢေႃႈ။ လၢတ်ႈၼႄထႅင်ႈဝႃႈ ဝူၼ်ႉဝႃႈ လႅပ်ႈတေၸၢင်ႈမီးမႃးပၢင်တိုၵ်းပွၵ်ႈၵမ်းသၢမ်ယူႇ ယွၼ်ႉၵွပ်ႈပိူဝ်ႈဝႃႈ ၵူၼ်းသိုၵ်းၼႂ်းမူႇဝၢၼ်ႈၼၼ်ႉ ၶဝ်ၵေႃႈမႃးလၢတ်ႈၼႄ ၶႆႈၼႄဝႃႈ သိုၵ်းၶႅမ်ႇပူဝ်းတီးယႃးၶဝ်ၼၼ်ႉ မႃးႁႃလိူင်ႈၶႃႈၼေႃႈ မႃးပၢၼ်ႇၽိတ်း ၶႂ်ႈဝႃႈၵူႈဝၼ်း ႁဵတ်းႁႂ်ႈၵူၼ်းဝၢၼ်ႈၵူၼ်းမိူင်းၼႂ်းပိုၼ်ႉတီႈၵေႃႈ ဢွၼ်ၵၼ်မႆႈၸႂ်သေၵေႃႈ ႁၢင်ႈႁႅၼ်း တူဝ်ႈတၼ်းႁင်းၽႂ်ႁင်းမၼ်း ဢမ်ႇဝႃႈတေဢဝ်သိူဝ်ႈၽႃႈသိူဝ်ႈၶူဝ်း သႂ်ႇဝႆႉတီႈၼႂ်းထူင်ၶႃႈၼေႃႈ တၢင်းၵိၼ်ႁႅင်ႈဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ မိူၼ်ၼင်ႇတီႈႁိမ်းႁွမ်းၵၢတ်ႇတၢင်းပွတ်းတွၼ်ႈလႅၼ်လိၼ်ၼၼ်ႉတႄႉၵေႃႈ ၵူၼ်းၵႂႃႇလႄႇၵႂႃႇသိုဝ်ႉႁၢင်ႈႁႄႉၸိူင်ႉၼႆၵေႃႈ ပေႃးမီးၼၼ်ႉၼႃႇၼေႃႈ။ ယွၼ်ႉၵွပ်ႈပိူဝ်ႈဝႃႈ မၢင်ၸိူဝ်းပိူၼ်ႈၵေႃႈ မႆႈၸႂ်ငဝ်းလၢႆးၼႂ်းပိုၼ်ႉတီႈယူႇ ႁဵတ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ Daily News ဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈ။ တၢင်းၾၢႆႇထႆးလႄႈတင်းၶႅမ်ႇပူဝ်းတီးယႃး ႁူပ်ႉထူပ်းဢုပ်ႇဢူဝ်းၵၼ် မိူဝ်ႈဝၼ်းထီႉ 2 လိူၼ်ထူၼ်ႈ 2 ပီ 2026 ၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉ မီးပၢင်ၵုမ်ဝူင်ႈၵၢင်ထႆးလႄႈၶႅမ်ႇပူဝ်းတီးယႃး ၸတ်းႁဵတ်းတီႈလႅၼ်လိၼ် တီႈၸႄႈဝဵင်းၽူးသိင် ၸႄႈတွၼ်ႈသီသၵဵတ်ႇၼႆၶႃႈ။ ဢုပ်ႇဢူဝ်းၵၼ် တေမီးယူႇႁူၵ်းႁူဝ်ၶေႃႈ။ ၶေႃႈထီႉၼိုင်ႈ တင်းသွင်ပႃႈသွင်ၾၢႆႇ ၽွမ်ႉႁူမ်ႈႁဵတ်းသၢင်ႈၸွမ်းၼင်ႇၶေႃႈပိုၼ်ၽၢဝ်ႇၶွင် GPC ပွၵ်ႈၵမ်းထီႉသၢမ် ၼႂ်းတွၼ်ႈၶွင်ၵႄႈလိတ်ႈလွင်ႈၶွင်ႉၶမ် လူၺ်ႈလၢႆးငမ်းယဵၼ်။ ၶေႃႈထီႉသွင် မၵ်းမၼ်ႈပိူင်ၵၢၼ် ပိူဝ်ႈတႃႇႁႄႉၵင်ႈလွင်ႈပွင်ႇၸႂ်ၶဝ်ႈၸႂ်ၽိတ်း တီႈတေၸၢင်ႈႁဵတ်းႁႂ်ႈထိုင်ၶၼ်ႈၸႂ်ႉဢဵၼ်ႁႅင်းတေႃႇၵၼ်။ ၶေႃႈထီႉသၢမ် ဢုပ်ႇဢူဝ်းၵဵဝ်ႇၵပ်းလူၺ်ႈလွင်ႈသဵၼ်ႈၶဵတ်ႇလႅၼ်လိၼ် GPC ၼႆၼေႃႈ ႁႂ်ႈၾၢႆႇလႂ်ၾၢႆႇၼိုင်ႈ ယူႇၼႂ်းပိုၼ်ႉတီႈၵုမ်းၵမ်ၶွင်တူဝ်ၸဝ်ႈၵဝ်ႇ ဝၢႆးလင်သေ ၵိုတ်းတိုၵ်းယဝ်ႉ။ ၶေႃႈထီႉသီႇၶႃႈ ယင်းမီးလွင်ႈၸၢင်ႈပဵၼ်ၽေး ၵဵဝ်ႇလူၺ်ႈလွင်ႈမၢၵ်ႇ ဢၼ်ၼႆႉဢေႃႈ ပေႃးဝႃႈပဵၼ်မႃးၶိင်ႇၶၢဝ်း ၾႆးမႆႈပႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆၵေႃႈ ၼႂ်းပိုၼ်ႉတီႈတၢင်းပွတ်းတွၼ်ႈလႅၼ်လိၼ်ၼႆႉ ၸၢင်ႈပဵၼ်ၽေးၼႆဢေႃႈ။ ၶေႃႈထီႉႁႃႈ ၵပ်းသိုပ်ႇၵပ်းသၢၼ် ပွင်ႇလႅင်းပၼ်ၵူၼ်းဝၢၼ်ႈၵူၼ်းမိူင်း ႁႂ်ႈထွမ်ႇၶၢဝ်ႇ တူၺ်းၶၢဝ်ႇ ႁပ်ႉၶၢဝ်ႇ ဢၼ်လုၵ်ႉမႃးတီႈႁွင်ႈၵၢၼ်ၾၢႆႇလူင်ပွင်ၸိုင်ႈ ဢမ်ႇၼၼ်ၵေႃႈ သိုဝ်ႇၶၢဝ်ႇတီႈပဵၼ်တၢင်းၵၢၼ်ၵႃႈၼၼ်ႉၵူၺ်း ၼင်ႇႁိုဝ်တေဢမ်ႇမီးမႃးလွင်ႈပွင်ႇၸႂ်ၶဝ်ႈၸႂ်ၽိတ်းၼႆၶႃႈ။ ၶေႃႈထီႉႁူၵ်း RPC ထႆး ၶႅမ်ႇပူဝ်းတီးယႃး ၾၢႆႇတပ်ႉသိုၵ်းမၢႆသွင်ၼၼ်ႉၼႆၶႃႈၼေႃႈ ႁႂ်ႈမီးလွင်ႈဢုပ်ႇဢူဝ်းႁူပ်ႉထူပ်းၵၼ် ၼိုင်ႈလိူၼ်လႂ်ၼိုင်ႈပွၵ်ႈ ပိူဝ်ႈတႃႇၵပ်းသၢၼ်လႄႈ ၵႄႈလိတ်ႈလွင်ႈၶွင်ႉၶမ် ၼင်ႇငမ်းယဵၼ် လၢႆးငမ်းယဵၼ် ဝႃႈၼႆ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ Watch Point News တၢင်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်း ငဝ်းလၢႆးလူၵ်ႈလုမ်ႈၾႃႉဢိတ်းၼိုင်ႈၼႆၶႃႈၼေႃႈ။ ပီႈၼွင်ႉၶႃႈၼႆႉၵေႃႈ တေၶႂ်ႈႁူႉၶႃႈၼေႃႈဝႃႈ ငဝ်းလၢႆးတၢင်းပွတ်းတွၼ်ႈမိူင်းဝႄႇၼေႇၸူႇဢေးလႃးၼၼ်ႉၶႃႈ လူး ပဵၼ်ႁိုဝ်ပဵၼ်ႁႃၽွင်ႈယဝ်ႉလႃႇ မိူဝ်ႈလဵဝ်ၼႆႉၼႆၶႃႈ။ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈထရမ်ႉၶႃႈ ပိုတ်ႇသဵၼ်ႈတၢင်းပၼ်ၶႄႇလႄႈတင်းဢိၼ်းတီးယႃး မႃးလူင်းတိုၼ်းလႄႈသိုဝ်ႉၼမ်ႉမၼ်းဝေႇၼေႇၸူႇဝေးလႃး ဝႃႈၼႆၶႃႈဢေႃႈ။ ပိူဝ်ႈတႃႇတႅၼ်းတၢင်ဢၼ်ဢဝ်ၼမ်ႉမၼ်းတၢင်းမိူင်းရတ်ႉသျႃးၶဝ်ၼၼ်ႉ ၸိူင်ႉၼႆၶႃႈ။ မိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ပီ 2026 ၼၼ်ႉ ယူႇတီႈၸွမ်ၸိုင်ႈထရမ်ႉ ၽူႈၼမ်းဢမေႇရိၵၢၼ်ႇၶႃႈ လႆႈဢွၵ်ႇမႃးလၢတ်ႈဝႃႈ ယိၼ်းလီႁပ်ႉတွၼ်ႈၶႄႇလႄႈတင်းဢိၼ်းတီးယႃး မႃးလူင်းတိုၼ်းၼမ်ႉမၼ်းတီႈမိူင်းဝေႇၼေႇၸူႇဝေးလႃး ဝႃႈၼႆၶႃႈ။ ဝေႇၼေႇၸူႇဝေးလႃးၼႆႉ တေလႆႈဝႃႈပဵၼ်မိူင်းတီႈဢၼ်မီးၼမ်ႉမၼ်းၼမ်လိူဝ်သေပိူၼ်ႈသုတ်း ၼႂ်းလူၵ်ႈလုမ်ႈၾႃႉၵေႃႈဝႃႈလႆႈ ႁဵတ်းၸိူင်ႉၼႆၼႃႇ။ မိူဝ်ႈဢွၼ်တၢင်းၼႆႉၼႆ မိူင်းၶႄႇၶႃႈၼေႃႈ ၵေႃႈတေလႆႈဝႃႈပဵၼ်ၽူႈသိုဝ်ႉၼမ်ႉမၼ်း ဢၼ်ၸဝ်ႈယႂ်ႇတီႈသုတ်းၶွင်ဝေႇၼေႇၸူႇဝေးလႃးၵေႃႈဝႃႈလႆႈၶႃႈ။ မိူဝ်ႈၽွင်းတီႈဢၼ်ပဵၼ် မႃႇတူရူဝ်ႇ ပဵၼ်ၸွမ်ၸိုင်ႈၼၼ်ႉ ႁဵတ်းၼႆၶႃႈဢေႃႈ။ ၸွမ်ၸိုင်ႈမိူင်းဝေႇၼေႇၸူႇဝေးလႃးၼႆႉၶႃႈ ၵေႃႈထုၵ်ႇၺႃးတၢင်းၾၢႆႇဢမေႇရိၵၢၼ်ႇၶဝ် ၵႂႃႇတီႉၺွပ်းၵုမ်းတူဝ် မိူဝ်ႈဝၼ်းထီႉ 3 လိူၼ်ထူၼ်ႈ 1 ပီ 2026 တီႈပူၼ်ႉမႃး ႁဵတ်းၸိူင်ႉၼႆၶႃႈဢေႃႈ။ ငဝ်းလၢႆးလူင်ၶိုပ်ႈၼႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၼၼ်ႉယဝ်ႉၶႃႈ ၸွမ်ၸိုင်ႈထရမ်ႉၼႆႉၵေႃႈ ပိုတ်ႇတိုဝ်ႉတၢင်းၶႃႈၼေႃႈ ႁႂ်ႈၶႄႇလႄႈတင်းဢိၼ်းတီးယႃးၼၼ်ႉ မႃးလူင်းတိုၼ်းသိုဝ်ႉၼမ်ႉမၼ်းလႆႈ ႁဵတ်းၸိူင်ႉၼႆၼႃႇ။ ယဝ်ႉၵေႃႈ လၢတ်ႈထႅင်ႈဝႃႈ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉၵေႃႈ လုမ်းလႃးတူၺ်းထိုင် လွင်ႈၼမ်ႉမၼ်းဝေႇၼေႇၸူႇဝေးလႃးၼႆႉၶႃႈ လွင်ႈဢၼ်လႆႈၶၢႆၼမ်ႉမၼ်းၵႂႃႇဝႃႈသင်ဝႃႈ ႁဵတ်းၸိူင်ႉၼႆၼႆႉၵေႃႈ တေမႅင်ႇၼမ်ႉမႅတ်ႈၼမ်ႉတွၼ်းမၼ်း ပၼ်ၵၼ် ဝူင်ႈၵၢင်ဢမေႇရိၵၢၼ်ႇလႄႈတင်း ၽူႈၼမ်းၶွင်ဝေႇၼေႇၸူႇဝေးလႃး ဝႃႈၸိူင်ႉၼႆယဝ်ႉၶႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆႉၵေႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ရွႆႇတိူဝ်ႇ ဢွၵ်ႇဝႆႉၼႆၶႃႈ။ ဢေႃႈ ငဝ်းလၢႆးတေသိုပ်ႇပဵၼ်ၸိူင်ႉႁိုဝ်ၵႂႃႇထႅင်ႈ ပေႃးမီးလွင်ႈၶိုပ်ႈၼႃႈၵေႃႈ တေဢဝ်မႃးသိုပ်ႇပိုၼ်ၽႄႈပၼ်ပီႈၼွင်ႉၶႃႈ ၵႂႃႇၼႆၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၼႆၶႃႈ။ ဢေႃႈ ပေႃးဝႃႈႁဝ်းၶႃႈမႃးတူၺ်း ငဝ်းလၢႆးလုၵ်ႈလုမ်ႈၾႃႉ မၢင်တီႈမၢင်တွၼ်ႈၼႆၵေႃႈ မၼ်းၵေႃႈလႆႈတွၼ်ႈသွၼ်ၶႃႈၼႃႇ။ ပေႃးမႃးတူၺ်းမိူင်းဝေႇၼေႇၸူႇဝေးလႃးၼႆႉ ပဵၼ်မိူင်းတီႈဢၼ်မီးၶူဝ်းႁႄႈၶူဝ်းတိုၼ်း သၽႃႇဝ ဢၼ်မီးၶႃႈၶၼ် ပဵၼ်မိူင်းတီႈမီးၼမ်ႉမၼ်းဝႃႈၼႆသေတႃႉ ၵူၺ်းၵႃႈဝႃႈ ၵူၼ်းမိူင်းတႄႉၵေႃႈ ထူပ်းလွင်ႈတၢင်းယၢပ်ႇၽိုတ်ႇၼေႃႈ ၶၼ်ငိုၼ်းၵေႃႈတူၵ်းႁႅင်းလႄႈ ၸိူင်ႉၼႆၼၼ်ႉၶႃႈဢေႃႈ။ ၵွပ်ႈၼၼ်လႄႈ တေႁၼ်လႆႈဝႃႈ လွင်ႈၽွင်းငမ်း လွင်ႈၽူႈၼမ်းဝႃႈသင်ဝႃႈ ၸိူင်ႉၼႆၵေႃႈ လမ်ႇလွင်ႈလႄႈ လွင်ႈယႂ်ႇတႄႉၼင်ႇဝႃႈၶႃႈၼေႃႈ ပီႈၼွင်ႉၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။